ဢၵုသူဝ်ႇၼႆႉ ႁူႉလႄႈႁဵတ်းလႄႈ ဢမ်ႇႁူႉလႄႈႁဵတ်းၼႆႉ ဢၼ်လႂ်တၢင်းၽိတ်းယႂ်ႇၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ မိူဝ်ႈႁဵတ်းၵၢၼ်ဢၵုသူဝ်ႇၼၼ်ႉ ႁူႉယူႇလႄႈႁဵတ်း ဢမ်ႇႁူႉလႄႈႁဵတ်းၽိတ်းမႅၼ်ႈၼႆႉ ဢၼ်လႂ်တေတၢင်းၽိတ်းယႂ်ႇလိူဝ်ၼႆၼႆႉ ၵမ်ႈၼမ်တႄႉ တေတွပ်ႇဝႃႈ ဢၼ်ႁူႉယူႇလႄႈႁဵတ်းၼၼ်ႉဢိူဝ်ႈ တၢင်းၽိတ်းယႂ်ႇၼႆၵမ်းလဵဝ်ယူႇ။ တီႈၼႆႈ ပေႃးမႃးတူၺ်းၵေႃႉဢၼ်ဝႃႈ ဢမ်ႇႁူႉသေလႄႈႁဵတ်းၽိတ်းမႅၼ်ႈၼၼ်ႉ ယွၼ်ႉပိူဝ်ႈဢမ်ႇႁူႉသေႁဵတ်းလႄႈ မိူၼ်ႁၢင်ႈဢမ်ႇမီးတၢင်းၽိတ်းသင်သေ တေလႆႈပွႆႇဝၢင်းပၼ်လူဝ်လူဝ်ဝႆႉယူႇ။ ၼႂ်းသွင်ပိူင်ၼႆႉ ႁဝ်းတေႁၼ်ဝႃႈ ၵေႃႉဢၼ်ႁူႉယူႇလႄႈသမ်ႉႁဵတ်းၼၼ်ႉ တိူဝ်းတၢင်းၽိတ်းယႂ်ႇဝႆႉၼႆယူႇ။ ၵူၺ်းၼႃႇ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈႁေႃၶမ်းမိလိၼ်ႇတႃႉ ၸဝ်ႈၼႃႇၵသေႇၼႃႉ တွပ်ႇတႄႉဝႃႈ ၵေႃႉဢၼ်ဢမ်ႇႁူႉသေလႄႈႁဵတ်းၼၼ်ႉဢိူဝ်ႈ တၢင်းၽိတ်းတိူဝ်းယႂ်ႇလိူဝ်ၼႆယူႇ။ ပေႃးဝႃႈၸိူင်ႉၼၼ် ၵူၼ်းႁဝ်းၵမ်ႈၽွင်ႈ တေဢမ်ႇပေႃးၶႂ်ႈၽွမ်ႉ ၵွပ်ႈသင်ၼႆ မၼ်းၼႆႉႁူႉယူႇသေလႄႈ တင်ႈၸႂ်ႁဵတ်းၵူၺ်းလူင်ၼႆသေ တေဢမ်ႇပွႆႇဝၢင်းၶႂၢင်ႉပၼ်မၼ်းလႆႈ။ ပေႃးပဵၼ်ၵေႃႉဢၼ်ဢမ်ႇႁူႉသေလႄႈႁဵတ်းၼၼ်ႉတႄႉ ဢေႃႈ မၼ်းဢမ်ႇႁူႉသေလႄႈႁဵတ်းၽိတ်းမႅၼ်ႈၵူၺ်းၼႆသေ တေၶႂ်ႈပွႆႇဝၢင်းၶႂၢင်ႉပၼ်မၼ်းယူႇ။ ၵူၺ်းၼႃႇ ပေႃးပဵၼ်မၢႆမီႈမိူင်းတႄႉ ယွၼ်ႉဢမ်ႇႁူႉလႄႈႁဵတ်းၵူၺ်းၼႆသေတႃႉ မၢႆမီႈတႄႉ ဢမ်ႇမီးဝႃႈပွႆႇဝၢင်း တေလွတ်ႈမၢႆမီႈဢဝ်တၢင်းၽိတ်းဢမ်ႇၸႂ်ႈ။ ၵူၺ်းၼႃႇ ဢၼ်ၸဝ်ႈၼႃႇၵသေႇၼႃႉ တွပ်ႇၵႂႃႇဝႃႈ ဢၼ်ဢမ်ႇႁူႉသေလႄႈႁဵတ်းဢၵုသူဝ်ႇၼၼ်ႉ ၶႅၼ်းၽိတ်းၶႅၼ်းတိူဝ်းယႂ်ႇလိူဝ်ၼႆၼၼ်ႉ ၸဝ်ႈႁေႃၶမ်းမိလိၼ်ႇတႃႉၵေႃႈ ဢမ်ႇပေႃးၶႂ်ႈၽွမ်ႉ။ ယွၼ်ႉၼၼ် မၼ်းၸဝ်ႈၸင်ႇဝႃႈ ၸဝ်ႈႁဝ်း ပေႃးထၢၼ်ႈၼၼ် သင်ၵူၼ်းၼႂ်းႁၢင်ႈႁေႃၵဝ်ၶႃႈသေၵေႃႉၵေႃႉၼၼ်ႉ ဢၼ်ဢမ်ႇႁူႉသေ သမ်ႉလႆႈႁဵတ်းမႅၼ်ႈ လွင်ႈဢမ်ႇလီသေလွင်ႈလွင်ႈၼၼ်ႉၸိုင် ၶႃႈသမ်ႉတေလႆႈပၼ်တၢမ်ႇတၢင်းၽိတ်းမၼ်း သွင်ပုၼ်ႈသေယဝ်ႉၶႃႈလေႃႈ ၼႆယူႇ။ ၸဝ်ႈၼႃႇၵသေႇၼႃႉ ၸင်ႇၶိုၼ်းဝႃႈ ၸဝ်ႈႁေႃၶမ်းဢိူၺ်း မိူၼ်ၼင်ႇထၢၼ်ႇၾႆးမူၵ်းတဝ်ႈဝႆႉယူႇၼၼ်ႉ သင်ႁူႉဝႃႈမၼ်းမီးၾႆးဝႆႉယူႇပေႃးၼႆ တေမီးသတိသေယိပ်းယဝ်ႉ။ သင်ဢမ်ႇႁူႉဝႃႈမၼ်းမီးၾႆးလႅင်လႄႈယိပ်းပေႃးၼႆ တေမႆႈလိူဝ်ယဝ်ႉ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ဢမ်ႇလီဢၵုသူဝ်ႇၼႆႉၵေႃႈ တေႃႈၼၼ်ယဝ်ႉ။ ဢမ်ႇႁူႉသေလႄႈႁဵတ်းၼၼ်ႉ တၢင်းၽိတ်းမၼ်း ၸၢင်ႈၽိတ်းလိုၵ်ႉလိူဝ်သေ ၵေႃႉဢၼ်ႁူႉသေလႄႈႁဵတ်းၼၼ်ႉယဝ်ႉ။ ယွၼ်းမဵတ်ႉတႃႇ ႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ တႃႇၵူႈၵေႃႉၽႂ်မၼ်းသေၵမ်း။